ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ယူႇတီႈၶႃႈႁဝ်း သိူဝ်ၸိုၼ်ႈလၢႆး ၸၢႆးလႅင်းၶိူဝ်းၼေႃႈ ႁပ်ႉတေႃႇဝတ်ႉဝႆႉ ႁပ်ႉၵဵပ်းသဵၼ်ႈမၢႆဝတ်ႉမႂ်ႇ။ ပေႃးပီႈၼွင်ႉႁဝ်းၶဝ် ၶႂ်ႈယိုၼ်ႈၼႆ ၵပ်းသိုပ်ႇတွင်ႈထၢမ်မႃးလႆႈတီႈ မၢႆၾူၼ်း 0877325905 ၼေႃႈ။ ဢမ်ႇၼၼ်ၵေႃႈ တၵ်ႉမႃး ၼႂ်းၶေႃႈၵႂၢမ်းသုၼ်ႇတူဝ် တီႈၶႃႈၸႂ်ႉၾဵတ်ႉပုၵ်ႉ ဢၼ်ဝႃႈ ၸၢႆးလႅင်းၾဵတ်ႉပုၵ်ႉလႅဝ်ၼေႃႈ။ လႄႈ ၸိူဝ်းၸိူဝ်းၼၼ်ႉ ဢၼ်ၶႃႈတေလူင်းၵႂႃႇ သိူဝ်ၸိုၼ်ႈလၢႆးၼႆႉ မၼ်းတေမီးၼမ်ၼႃႇ ဢမ်ႇဝႃႈၾဵတ်ႉပုၵ်ႉ ဢမ်ႇဝႃႈၾဵတ်ႉ ဢမ်ႇဝႃႈယူႇထုပ်ႉၼႆႉ မၼ်းတေပဵၼ်ဢၼ်လူင်းၶၢဝ်ႇသၢၼ် ဢၼ်တေမိူၼ်ၸိူင်ႉၼင်ႇ ႁႂ်ႈပီႈၼွင်ႉႁဝ်းၶဝ် ၶဝ်ႈႁႃ ၶႃႈၶဝ်လႆႈငၢႆႈၼၼ်ႉၼႆႉ လူင်းဝႆႉပၼ်လၢႆၸွင်ႈတၢင်းၶႃႈၼေႃႈ။ ၵေႃႈယိၼ်းၸူမ်းၸွမ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉႁဝ်း တီႈၸမ်တီႈၵႆ ၸိူဝ်းၶႂ်ႈပၼ်ႁႅင်းၶႃႈႁဝ်းၶဝ်ၼေႃႈ။ သုၼ်ႇတူဝ်ၶႃႈ ယူႇဝႆႉၵုင်းထဵပ်ႈ ယဝ်ႉၵေႃႈ ႁပ်ႉပၼ်ပိုၼ်ႉႁူႉလွင်ႈဝတ်ႉဝႆႉ။ ပေႃႇရိသတ်းႁဝ်းၶႃႈ ပဵၼ်ပေႃႇရိသတ်းႁႃႈလၢၼ်ႉ တီႈမၼ်ႈၶူင်း ယူႇတီႈသုၼ်ႇတူဝ်ၶႃႈ ပဵၼ်တူဝ်တႅၼ်းပေႃႇရိသတ်း ပဵၼ်ၸၵပျၢၼ်ႇ ပဵၼ်လၢမ်းဝႆႉၶႃႈၼႃႇ။ ၶႃႈဢမ်ႇၸႂ်ႈၸဝ်ႈၶွင်ပေႃႇရိသတ်း ယဝ်ႉၵေႃႈ ၶႃႈၵေႃႈပဵၼ်ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ယဝ်ႉၵေႃႈမႃးပဵၼ်ၸၵပျၢၼ်ႇ ၼႂ်းပေႃႇရိသတ်းၼႆႉသေ ယဝ်ႉၵေႃႈယၢမ်ႈဢွၼ်ပီႈၼွင်ႉၶဝ် ႁဵတ်းဝတ်ႉႁဵတ်းဝႆႉမႃး ၶၢဝ်းတၢင်းလၢႆပီၶႃႈၼေႃႈ။ တင်ႈတႄႇမိူဝ်ႈပီ 2015 မႃးၼၼ်ႉၼေႃႈ။ မိူဝ်ႈၼၼ်ႉၶႃႈၵေႃႈတိုၵ်ႉပဵၼ်ၸၵပျၢၼ်ႇ ပဵၼ်လၢမ်းပႄၽႃႇသႃႇၼႂ်းႁူင်းငၢၼ်း ပေႃးၼပ်ႉၼပ်ႉမႃးၵေႃႈ ၶၢဝ်းတၢင်း 13 ပီ 14 ပီ ပီၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ၵေႃႉလႂ်ၶႂ်ႈၸၢင်ႈတၢင်းႁဝ်း ဢမ်ႇဝႃႈတေႃႇဝတ်ႉတေႃႇဝႆႉၼႆႉ တွင်ႈထၢမ်မႃးလႆႈ။ တၢင်းႁဝ်းၶႃႈပဵၼ်ပေႃႇရိသတ်းတီႈမၼ်ႈၶူင်း ၵႃႈၶၼ်ထုၵ်ႇၶႃႈၼေႃႈ။ ႁဵတ်းဝတ်ႉမႂ်ႇၼႆႉ ပေႃးမီးၸဝ်ႈၼၢႆးၼႆႉ 7,100၊ ပေႃးထႆႇပႃးဝတ်ႉသီၶွင်ႇ ဝတ်ႉသီၶျၢမ်းၽူးၼႆႉ 7,700၊ ပေႃးဝႃႈ မီးၸဝ်ႈၼၢႆးၼႆႉ 8,100၊ ပေႃးထႆႇပႃးဝတ်ႉသီၶွင်ႇ ဝတ်ႉသီၶျၢမ်းၽူးၼႆႉ တေတူၵ်းယူႇ 8,700 ၼေႃႈ။ ၵႃႈၸႅတ်ႈလိူတ်ႈယူႇၼႂ်းႁဝ်း ယဝ်ႉၵေႃႈ ႁပ်ႉပဵၼ်ပႃးၸဝ်ႈၼၢႆး ၸႃႉၵႂႃႇၸိူဝ်းၼႆႉ တွင်ႈထၢမ်ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0877325905 ၼေႃႈ။ မၢႆၾူၼ်း 0877325905 ၼႆႉ ဢဝ်ၶူၼ်ႉႁႃတီႈ ၶူၼ်ႉႁႃဢူၺ်းၵေႃႉၼၼ်ႉၼႃႇ ဢမ်ႇဝႃႈၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၸႃႉၵႂႃႇၸိူဝ်းၼႆႉၼႆႉ ၶႃႈၶဝ်လူင်းဝႆႉပၼ်ၵူႈၸွင်ႈတၢင်း တႃႇတေၶဝ်ႈႁႃၶႃႈၶဝ်လႆႈငၢႆႈၼၼ်ႉၼႃႇ။ ၵေႃႈယွၼ်းယိၼ်းၸူမ်းပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ဢမ်ႇဝႃႈတၢင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉၼေႃႈ လၢႆလၢႆၸွင်ႈတၢင်း တၢင်းၽဵတ်ႉၸိူဝ်းၼႆႉ ၶႃႈၶဝ်ၵေႃႈလူင်းဝႆႉပၼ်ၶႃႈၼႃႇ။ ၸိူဝ်းမေႃလိၵ်ႈတႆး ၸိူဝ်းတႅမ်ႈလိၵ်ႈတႆးလႆႈၼႆၵေႃႈ ၶႅၼ်းၵႂႃႇတူၺ်း သိူဝ်ၸိုၼ်ႈလၢႆးၼႃႇ လွၵ်းလၢႆးလွင်ႈဝတ်ႉဝႆႉ ယဝ်ႉၵေႃႈ ၵႃႈၶၼ် ၶႃႈၶဝ်လူင်းဝႆႉပၼ်ယူႇၶႃႈၼေႃႈ။ ၼႂ်းယူႇထုပ်ႉၼႆႉၵေႃႈ ၵမ်ႈၼမ်ၵေႃႈတေမီးယူႇၶႃႈ။ ၼႂ်းယူႇထုပ်ႉၵေႃႈတေႁႃငၢႆႈယူႇ ယဝ်ႉၵေႃႈလူင်းဝႆႉလၢႆၸွင်ႈတၢင်း ၵေႃႈယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တဵမ်တီႈၵႆတီႈၸမ် တွၼ်ႈတႃႇၵူၼ်းတင်းၼမ် မႂ်ႇသုင်ၶႃႈ ပၢႆႉပၢႆး။